ဢႃႇပေႇလႃႉ ဢွၵ်ႇတၢင်းၵႂႃႇတၢင်းၼမ်ႉမႄႈ လႆႈ 3 လိူၼ်ယဝ်ႉ။ မၼ်းထုၵ်ႇလီပွၵ်ႈမႃးဢိတ်းၼိုင်ႈဢေႃႈ။ ႁဝ်းမႆႈၸႂ်ပုၼ်ႈမၼ်းၼႃႇ။ ၼမ်ႉၶႅင်ၵေႃႈ ၼၢႆႈၵႂႃႇသဵင်ႈယဝ်ႉ။ တီႈၼႆႈၼႆႉ တေပဵၼ်တီႈလီ ပုၼ်ႈသူဝ်းပုၼ်ႈဝူဝ်းႁဝ်းၶဝ်။ ယိူဝ်ႈယႃႈၵေႃႈ ၶဵဝ်လီတႄႉတႄႉ။ ၸွင်ႇမႂ်းငိၼ်းသဵင်မၼ်း။ ဢႃႇပေႇလႃႉ ပွၵ်ႈမႃးယဝ်ႉ။ တၢင်ႇၵျေးၸူး ၽြႃးပဵၼ်ၸဝ်ႈတႄႉတႄႉ။ ပေႃႈ ၸၢႆးမီးၼႆႉ ပေႃႈ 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 သူဝ်းၼမ်မႃးထႅင်ႈ 10 တူဝ်ယဝ်ႉ။ မိူဝ်ႈၶႃႈဢွၵ်ႇၵႂႃႇၼၼ်ႉ ၶႃႈပႃးသူဝ်းၵႂႃႇ 30 တူဝ်ၵူၺ်း၊ တေႃႈလဵဝ်မီး 40 တူဝ်ယဝ်ႉ။ ၶႃႈၸူမ်းတႄႉၶႃႈပေႃႈ။ မႃးလႄႈ မႃးၼႆႉလႄႈ မႃးလႄႈ တူၺ်းၼႆႉလူး။ လုၵ်ႈၸၢႆးၼႆႉ ထွမ်ႇၵႂၢမ်းၼႃႇ။ ႁႂ်ႈတၢင်းလီၽြႃးပဵၼ်ၸဝ်ႈ မီးတီႈမႂ်းသေၵမ်းလူၺ်ႈ။ ပွၵ်ႈၵႂႃႇႁႃမႄႈမႂ်းၶိုၼ်းၼႄႈ။ ၸိူဝ်ႉၼင်ႇဢၼ်ၽြႃးပဵၼ်ၸဝ်ႈ သင်ႇလၢတ်ႈဝႆႉတီႈ ဢႃႇတမ်ႇတင်းဢေးဝႃႉ ႁႂ်ႈၶဝ်သွင်ၵေႃႉ ယႂ်ႇၽႄႈၼမ်ၶိုၼ်ႈလႄႈ ႁႂ်ႈတဵမ်လိၼ်မိူင်း ႁႂ်ႈဢုပ်ႉပိူင်ႇ ပႃပၢင်ႇလႂ်လႂ် ၼူၵ်ႉလႂ် တူဝ်သတ်းၵူႈၸိူဝ်ႉၵူႈမဵဝ်း ၸႃႉၸဵမ်ၼူၵ်ႉလႂ်လႄႈသင် တူဝ်ဢၼ်ၸၢင်ႈလိူတ်ႇၸၢင်ႈၵၢၼ်းလႆႈလႄႈသင် ၸိူဝ်းၼၼ်ႉ ထူၼ်ႈတဵမ်ၵႃႈၼိူဝ်ၵမ်ႇၽႃႇမႃးယဝ်ႉ။ မႄႈယိင်းသမ်ႉ တၵ်းလႆႈၶၢမ်ႇၸဵပ်း ၶၢမ်ႇဝေႇတၼႃႇဢၼ်ႁႅင်းၼႃႇ ၵိူတ်ႇလဵင်ႉလုၵ်ႈလၢင်းလႄႈ ၵူၼ်းၸၢႆးသမ်ႉ တၵ်းလႆႈယၢပ်ႇၽိုတ်ႇ တေႃႇႁွတ်ႈ ႁိူဝ်ႇၼႃႈၽၢၵ်ႇယွႆႉတူၵ်းထိုင်တီႈတိၼ်ယဝ်ႉ။ မႂ်းတၵ်းလႆႈၵိၼ်မၢၵ်ႇမႆႉ ၽၵ်းယိူဝ်ႈၽၵ်းၶဵဝ် ဢၼ်ႁူၼ်ႈဢွၵ်ႇမႃး ၼႂ်းတူၼ်ႈႁႆႈတူၼ်ႈၼႃးၼၼ်ႉ တေႃႇထိုင်ႁွတ်ႈ မႂ်းၶိုၼ်းၸူးၵႃႈတီႈလိၼ်ဢေႃႈ။ ဢႃႇတမ်ႇ ႁဵတ်းၸွမ်းၼင်ႇဢၼ်ၽြႃးပဵၼ်ၸဝ်ႈလၢတ်ႈလႄႈ ယူႇလူၺ်ႈၵၼ်တင်း မေးမၼ်း လုၵ်ႈၸၢႆးသွင်ၵေႃႉဢေႃႈ။ လုၵ်ႈၸၢႆးၵေႃႉယႂ်ႇ လႆႈၸိုဝ်ႈဝႃႈ ၵႃႇဢိၼႃႉလႄႈ လုၵ်ႈၸၢႆးလဵၵ်ႉ ၸိုဝ်ႈ ဢႃႇပေႇလႃႉဢေႃႈ။ ၵႃႇဢိၼႃႉ ပဵၼ်ၵူၼ်းႁဵတ်းႁႆႈႁဵတ်းၼႃး ၵူၼ်းထႆသူၼ်ထႆၼႃးဢေႃႈ။ ဢႃႇပေႇလႃႉသမ်ႉ ပဵၼ်ၵူၼ်းလဵင်ႉသူဝ်းလဵင်ႉဝူဝ်းဢေႃႈ။ မႄႈ ဢဝ်ဝႆႉလေႃႈ မႄႈႁိူဝ်းယဝ်ႉ ယင်ႉလႄႈ ႁဵတ်းမၢၵ်ႇဢလူးလႄႈ။ လုၵ်ႈယိင်းထွမ်ႇၵႂၢမ်းၼၼ်ႉလႄႈ မႄႈၸူမ်းတႄႉတႄႉ။ ၵဝ်ဝႃႈၼႄမႂ်းလၢႆပွၵ်ႈယဝ်ႉ၊ ယႃႇပေၽႅတ်ႈမႃးတၢင်းၼႃႈၵဝ်ၼႆၼႆႉ။ တူၺ်းသူဝ်းမႂ်းလီလီ၊ ယႃႇပေႁႂ်ႈၵိၼ်ၶဝ်ႈၵဝ်၊ ၶႂ်ႈၵႆၶႂ်ႈႁိုဝ်ၵေႃႈၵႆ၊ ယႃႇပေမႃးတၢင်းၼႃႈၵဝ်ၼႆႉ။ ပီႈၸၢႆးဢိူၺ်း၊ ႁဵတ်းသင်လႄႈ ပီႈၸၢႆးဝႃႈၸိူင်ႉၼင်ႇၼႆ။ ပီႈပေႃႈႁွင်ႉႁဝ်းၶႃႈသွင်ၵေႃႉယူႇၼႄႈ။ ၵဝ်ယိၼ်းယူႇသေ ၵုမ်ႇၵႃႈၸႂ်ႉႁဝ်းသွင်ၵေႃႉႁဵတ်းၵၢၼ်ၵူၺ်း၊ မၼ်းသမ်ႉဢမ်ႇၶႂ်ႈႁဵတ်းသင်။ မိူဝ်ႈလႂ်ၵေႃႈ လၢတ်ႈတေႃႇၽြႃးပဵၼ်ၸဝ်ႈယူႇၵူၺ်း။ ဢၼ်ၵဝ်ၶႂ်ႈႁူႉၼႆႉ ၽြႃးပဵၼ်ၸဝ်ႈ တေငိၼ်းတေထွမ်ႇဢဝ်ၵႂၢမ်းမၼ်းယူႇႁိုဝ်။ ၽြႃးပဵၼ်ၸဝ်ႈထွမ်ႇၵႂၢမ်းမၼ်းၼႃႇလႄႈ ၵဝ်ပေႃးဢမ်ႇၶႂ်ႈလၢတ်ႈတေႃႇမၼ်းယဝ်ႉ။ တေႃႈလဵဝ် မၼ်းပဵၼ်ၵူၼ်းၶီႈၶၢၼ်ႉၼႃႇလႄႈ ၸႂ်ႉႁဝ်းသွင်ၵေႃႉႁဵတ်းၵူႈမဵဝ်း။ မၼ်းၶီႈၶၢၼ်ႉလႄႈ ႁဵတ်းၵဵင်ႈလၢတ်ႈတေႃႇၽြႃးပဵၼ်ၸဝ်ႈၵူၺ်း။ ႁိူၺ်း ဢႃႇပေႇလႃႉဢိူၺ်း၊ ထိုင်ၶိင်ႇပုၼ်ႈတေမႄးႁႅၼ်း ၶိူင်ႈတႃႇတေလူႇတီႈၽြႃးပဵၼ်ၸဝ်ႈယဝ်ႉ။ လီယဝ်ႉဢိူၺ်း၊ ပွၵ်ႈၼႆႉၵူၺ်းၼေႃႈ၊ ထႅင်ႈပွၵ်ႈၼိုင်ႈမႃး မႂ်းမႃးတေႁူႉၼမ်ႉမႂ်း။ ပေႃးမႂ်းမႃးတၢင်းၼႃႈၵဝ်ၼႆႉထႅင်ႈ ၵဝ်တေႁႅမ်ပႅတ်ႈမႂ်း။ ဢေႃႈၶႃႈပေႃႈ၊ ၶိူင်ႈတၢင်းလူႇၶႃႈ မီးတီႈၼႆႈဢေႃႈ။ ပေႃးမႂ်းမီးၸေႇတၼႃႇလႄႈ ဢဝ်မၢၵ်ႇႁူင်းဢၼ်ဢွၵ်ႇမႃးတီႈလိၼ်ၼၼ်ႉ လူႇၵႃႈတီႈၽြႃးပဵၼ်ၸဝ်ႈၸိုင် မၼ်းၸဝ်ႈတေထုၵ်ႇၸႂ်ၸိူၵ်ႈၸႂ်တႄႉတႄႉ။ ပေႃးဝႃႈဢမ်ႇမီးၸေႇတၼႃႇၸိုင် ၽြႃးပဵၼ်ၸဝ်ႈဢမ်ႇထုၵ်ႇၸႂ်သေဢိတ်း။ ၼင်ႇႁိုဝ်တေလႆႈမႃး ၶူဝ်းၶွင်ၸိူဝ်းၼႆႉ ၶႃႈလႆႈၶၢမ်ႇတုၵ်ႉၶၢမ်ႇယၢပ်ႇၼႃႇ။ ပေႃးပဵၼ်လႆႈၼႆ ၶႂ်ႈယူႇႁိူၼ်းသေလႄႈ ၼွၼ်းယင်ႉၼိုဝ်ႈ ပျေႃႇပျေႃႇမူၼ်ႈမူၼ်ႈၶိုၼ်းလီဢိူဝ်ႈ။ ယွၼ်ႉၶႃႈလႆႈၵႂႃႇၼႃးတင်းဝၼ်းယဝ်ႉ ႁိူဝ်ႉၼႃႇယဝ်ႉ။ တေလႆႈႁဵတ်းဢိူဝ်ႈ။ ၵွပ်ႈဝႃႈဢၼ်ၼႆႉပဵၼ်ဢၼ်ၽြႃးပဵၼ်ၸဝ်ႈထုၵ်ႇၸႂ်ၸိူၵ်ႈၸဝ်ႈယဝ်ႉ။ မိူဝ်ႈၶႃႈႁဵတ်းၵၢၼ်ယူႇၼၼ်ႉ ပေႃႈႁဝ်းသမ်ႉယူႇလၢႆလၢႆ ၼင်ႈယူႇတႂ်ႈတူၼ်ႈမႆႉသေလႄႈ လၢတ်ႈတေႃႇၽြႃးပဵၼ်ၸဝ်ႈယူႇၵူၺ်း။ မႂ်းၼႆႉ မေႃတၢင်ႇဢပျတ်ႈပိူၼ်ႈၼႃႇ။ တၢင်းလူႇမႂ်းပဵၼ်သင် ဢႃႇပေႇလႃႉ။ ၶႃႈဢဝ်သူဝ်းဢၼ်ပဵၼ်လုၵ်ႈတူၼ် မႃးသၵ်ႉၵႃႇ ပုၵ်ႉၸေႃႇထဝၢႆၽြႃးၶႃႈဢေႃႈ။ ထုၵ်ႇလီပႃးတင်းၸႂ်ၸေႇတၼႃႇ ဢၼ်ႁူႉၸၵ်းၵျေးၸူးလႄႈ မႃးလူႇဢိူဝ်ႈ။ ၽြႃးပဵၼ်ၸဝ်ႈတူၺ်းၸႂ်ႁဝ်းၵူၺ်း။ မၼ်းၸဝ်ႈႁူႉယူႇ တၢင်းလူႇၼႆႉ ပဵၼ်တၢင်းလူႇဢၼ်မႃးလူႇလူၺ်ႈႁူဝ်ၸႂ်ဢၼ်ၸူမ်းသိူဝ်းလႄႈ ႁူႉၸၵ်းၵျေးၸူးၽြႃးပဵၼ်ၸဝ်ႈ။ ႁႂ်ႈမင်ႇၵလႃႇမီးတီႈၽြႃးပဵၼ်ၸဝ်ႈသေၵမ်းလူၺ်ႈ။ ၽြႃးပဵၼ်ၸဝ်ႈႁဵတ်းပဵၼ်လႆႈၵူႈၸိူဝ်ႉၵူႈပိူင် တတ်းၼိုင်လႆႈတင်းသဵင်ႈဢေႃႈ။ ႁႂ်ႈၼၢမ်ႇမႃႉမၼ်းၸဝ်ႈ မီးမင်ႇၵလႃႇသေၵမ်း။ ႁႂ်ႈမီးမင်ႇၵလႃႇသေၵမ်း။ ႁဝ်းၶႃႈဢဝ်မၢၵ်ႇၶဝ်ႈႁူင်းၶဝ်ႈ ဢၼ်ႁဝ်းၶႃႈၽုၵ်ႇသွမ်ႈလႄႈလႆႈမႃးၼၼ်ႉ မႃးသၵ်ႉလူႇတီႈၸဝ်ႈႁဝ်းဢေႃႈ။ ႁပ်ႉၶၢမ်ႇဢဝ်တၢင်းလူႇႁဝ်းၶႃႈသေၵမ်း။ ႁဝ်းၶႃႈမႃးတွပ်ႇတႅၼ်းၶိုၼ်းၵျေးၸူးၸဝ်ႈ တၢင်းႁၵ်ႉမႅတ်ႉတႃႇၸဝ်ႈဢေႃႈ။ ၵႆႇၼႃႉ မီးတီႈလႂ် ၼႆႉတႄႉ ထုၵ်ႇၸႂ်ၸဝ်ႈၽြႃးတႄႉ။ တူၺ်းလူး ၽြႃးပဵၼ်ၸဝ်ႈတူၺ်းႁၼ်ထိုင်ႁူဝ်ၸႂ်ႁဝ်းယဝ်ႉ။ ယႃႇပေပႅတ်ႈ ယႃႇပေလႅၼ်။ လုၵ်ႈၸၢႆးၵႃႇၼႃႉ မႂ်းမီးၼႂ်းၼၼ်ႉႁႃႉ။ ႁဵတ်းသင်ပေႃႈ။ ပေႃႈႁၼ်မႂ်းႁဵတ်းၶူဝ်ယူႇ လုၵ်ႈၸၢႆး။ ဢၼ်ၶႃႈမီးတင်းသဵင်ႈတင်းလူင်ၼၼ်ႉ ပဵၼ်ၶွင်ပေႃႈၼႆ ၼင်ႇႁိုဝ်ပေႃႈတေပွင်ႇၸႂ်ၼၼ်ႉ တေဝႃႈလၢႆပွၵ်ႈ။ ပေႃႈသမ်ႉၶႂ်ႈႁႂ်ႈၶႃႈႁဵတ်းသင်ပၼ်ထႅင်ႈ။ ၸႂ်ႈယဝ်ႉ ပေႃႈႁူႉယူႇ လုၵ်ႈၸၢႆးၵႃႇၼႃႉဢိူၺ်း။ ၸၢႆးလၢတ်ႈၼႄပေႃႈလၢႆပွၵ်ႈယဝ်ႉ။ ပေႃႈႁၼ်ဝႃႈ တၢင်းႁဵတ်းတၢင်းသၢင်ႈလုၵ်ႈၸၢႆးၼႆႉ ဢမ်ႇပႃးၸႂ်ၸေႇတၼႃႇ မီးၸႂ်လေႃးၽ တေႃးသ ၼမ်ၼႃႇ။ ပေႃႈ ၵွပ်ႈသင်လႄႈဝႃႈၸိူင်ႉၼႆ။ ဢၼ်ၶႃႈႁဵတ်းလႆႈတင်းသဵင်ႈၼႆႉ ပဵၼ်ပုၼ်ႈၵူၼ်းႁိူၼ်းႁဝ်းၵူၺ်း။ လူဝ်ႇသင်ၵေႃႈ ၶႃႈလႆႈႁဵတ်းပၼ်တင်းသဵင်ႈယူႇ။ ၵူၺ်းၵႃႈ ပေႃးတေပၼ်သင်ၵေႃႈ လုၵ်ႈၸၢႆးပွင်ၶၢင်ႈ တၢင်ႇဢပျတ်ႈယူႇတႃႇသေႇ။ ၵူၼ်းႁိူၼ်းႁဝ်းၶႃႈၼႆႉ ဢမ်ႇမေႃႁူႉၵျေးၸူး ဢမ်ႇမေႃၸင်းသင် ၸႂ်ႉဝူၺ်ႇသုင်းဝူၺ်ႇၼႃႇ။ ယွၼ်ႉဢၼ်ၼႆႉဢၼ်ၼႃႈၵူၺ်းမေႃၼႃႇ။ မႂ်းယင်းဢမ်ႇမီးတၢင်းၸူမ်းသိူဝ်း ၼႂ်းတၢင်းဢၼ်ႁဵတ်းတၢင်းလူႇတီႈၽြႃးပဵၼ်ၸဝ်ႈတိူဝ်ႉလူး လုၵ်ႈၸၢႆး။ ၵူၺ်းၵႃႈ ၶႃႈဢဝ်မၢၵ်ႇမႆႉဢၼ်ႁၢင်ႈလီတင်းသွင်း မႃးႁဵတ်းတၢင်းလူႇတီႈၽြႃးပဵၼ်ၸဝ်ႈယူႇ။ ၵႃႇၼႃႉဢိူၺ်း မႂ်းဢမ်ႇပႃးၸႂ်ၸေႇတၼႃႇ ၼႂ်းတၢင်းလူႇတၢင်းတၢၼ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁူႉႁၼ်ႁူဝ်ၸႂ်ၵူၼ်းႁဝ်းတင်းသဵင်ႈဢိူဝ်ႈ။ ၸႂ်ႈႁႃႉ ပေႃႈႁဵတ်းၸိူင်ႉႁိုဝ်ႁူႉ။ ၽြႃးပဵၼ်ၸဝ်ႈလၢတ်ႈၼႄပေႃႈလွင်ႈဢႃႇပေႇလႃႉႁႃႉ။ ၽြႃးပဵၼ်ၸဝ်ႈၼႆႉ ထုၵ်ႇၸႂ်ၸိူၵ်ႈၸႂ်ဢႃႇပေႇလႃႉၼႃႇယဝ်ႉ။ ၶႃႈသမ်ႉပဵၼ်ၵေႃႉဢၼ်လႆႈႁဵတ်းၵၢၼ်ၵၢင်ၼႂ်ထိုင်ၶမ်ႈ ၵူႈဝၼ်းဝၼ်း လႆႈၶၢမ်ႇတၢင်းဢၼ် လႅတ်ႇမႆႈလႅတ်ႇႁွၼ်ႉ လႆႈဢဝ်ႁႅင်းဢဝ်ႁိူဝ်ႇၶႃႈ ႁဵတ်းလဵင်ႉတင်းသဵင်ႈၵေႃႈ ၽြႃးပဵၼ်ၸဝ်ႈယင်းဢမ်ႇထုၵ်ႇၸႂ်ၸိူၵ်ႈၸႂ်ၶႃႈ။ ႁဵတ်းသင်လႄႈ ပေႃႈမႄႈၶဝ်ၵိူတ်ႇဢႃႇပေႇလႃႉမႃး။ ဢႃႇပေႇလႃႉႁၵ်ႉမႂ်းယူႇ ၵွပ်ႈသင်လႄႈမႂ်းဢမ်ႇႁၼ်လႆႈ။ မၼ်းယွင်ႈယေႃးတၢင်းႁဵတ်းတၢင်းသၢင်ႈမႂ်းတႃႇသေႇ။ မၼ်းႁၵ်ႉမႂ်းတႄႉ လုၵ်ႈၸၢႆး။ မႂ်းပဵၼ်လုၵ်ႈၸၢႆးလူင် ပဵၼ်လုၵ်ႈတူၼ်ႈႁဝ်းတင်းသဵင်ႈ။ ယႃႇပေမႆႈၸႂ်ပေႃႈ၊ ၶႃႈတေထွမ်ႇဢဝ်ၵႂၢမ်းပေႃႈယူႇ။ ဢၼ်ၼႆႉပဵၼ်ပိင်ႇၺၢပ်ႈၽြႃးပဵၼ်ၸဝ်ႈ ဢမ်ႇၸႂ်ႈႁႃႉ။ လႆႈငိၼ်းၵႂၢမ်းၸိူင်ႉၼင်ႇၼႆလႄႈ ၸူမ်းသိူဝ်းတႄႉတႄႉ။ ႁႂ်ႈပဵၼ်ၶမ်ႈၶိုၼ်းဢၼ်မီးမင်ႇၵလႃႇသေၵမ်း။ ႁႂ်ႈၽြႃးပဵၼ်ၸဝ်ႈၸွႆႈထႅမ် ႁႂ်ႈမၼ်းႁဵတ်းၸိူင်ႉၼင်ႇဢၼ်မၼ်းလၢတ်ႈၼၼ်ႉသေၵမ်း။ မႃး မႃး ႁဝ်းၸူဝ်းၵၼ်ၵႂႃႇၵႃႈၼိူဝ်လွႆပုၼ်ႉ။ ၸွမ်းမႃး ၸွမ်းမႃး။ ဢိူဝ်ႈ ၸိူင်ႉၼႆလူး။ မႃးၸွမ်းၵၼ် ၵႂႃႇၸွမ်းၵၼ်။ ဢိူဝ်ႈ ၸိူင်ႉၼႆလူး။ ဢူဝ်း ပေႃႈ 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 ဢမ်ႇထၢင်ႇပေႃႈတေမီးတီႈၼႆႈ။ ပေႃႈမႃးႁဵတ်းသင်ၶႃႈ။ ပေႃႈၶႂ်ႈလၢတ်ႈၼႄလွင်ႈပီႈဢၢႆႈၸၢႆးဢိူဝ်ႈ။ ပိၵ်ႉသမ်ႉဝႃႈ မၼ်းပဵၼ်ၵေႃႉဢၼ်ၸႂ်ပွတ်းၸႂ်လွတ်ႈ လၢတ်ႈၵႂၢမ်းဢမ်ႇၶဝ်ႈႁူၵေႃႈ မၼ်းႁၵ်ႉၸၢႆးယူႇဢိူဝ်ႈ။ ၶႃႈႁူႉယူႇ ၶႃႈႁူႉယူႇၶႃႈပေႃႈ။ ၶႃႈတေရူဝ်ႇသေႇတီႈပီႈဢၢႆႈၶႃႈဢေႃႈ။ ၶႃႈဝႆႉၵတိယူႇၶႃႈ။ ၵွပ်ႈပိူဝ်ႈထွမ်ႇဢဝ်ၵႂၢမ်းပေႃႈလႄႈ ၸူမ်းတႄႉတႄႉယဝ်ႉ။ ႁႂ်ႈၽြႃးပဵၼ်ၸဝ်ႈ ထွင်ႇဢၼ်လႅင်းမၼ်း ၵႃႈၼိူဝ်မႂ်းသေၵမ်း။ မိူဝ်းယဝ်ႉၶႃႈပေႃႈ။ မိူဝ်းယဝ်ႉၼႃႈပေႃႈ။ ၵႃႇဢိၼႃႇဢိူၺ်း ၵႃႇဢိၼႃႇဢိူၺ်း။ မႂ်းပဵၼ်ၽႂ်၊ မႂ်းမီးတီႈလႂ်။ ၵဝ်ပဵၼ်ၽႂ်ၼႆႉ မႂ်းႁူႉယူႇ ၵႃႇဢိၼႃႇဢိူၺ်း၊ ၵဝ်မီးယူႇၵူႈတီႈၵူႈလႅၼ်ဢိူဝ်ႈ။ ဢေႃႈၶႃႈ ၽြႃးပဵၼ်ၸဝ်ႈ၊ ၸဝ်ႈႁဝ်းလၢတ်ႈတေႃႇဢႃႇပေႇလႃႉယဝ်ႉႁႃႉ။ ၵွပ်ႈသင်လႄႈ မႂ်းထၢမ်ၵဝ်ၸိူင်ႉၼင်ႇၼႆ၊ မႂ်းမႆႈၸႂ်ၵွပ်ႈသင်ယူႇ။ ၵဝ်ဢမ်ႇလူဝ်ႇလၢတ်ႈသင်တီႈမၼ်း၊ ၵဝ်လူဝ်ႇလၢတ်ႈတေႃႇမႂ်းၵူၺ်း။ တၢင်းၵမ်တၢင်းၵျၢင်ႉမႂ်းၼႆႉ ႁဵတ်းႁႂ်ႈၵဝ်မႆႈၸႂ်ယဝ်ႉ။ လၢတ်ႈသေၵမ်း ၽြႃးပဵၼ်ၸဝ်ႈ။ ၵွပ်ႈသင်လႄႈ မႂ်းဢမ်ႇၸူမ်းသိူဝ်းလႆႈသေပွၵ်ႈ။ ၶႃႈဢမ်ႇႁူႉ။ မႂ်းႁူႉယူႇ ၵွပ်ႈသင်လႄႈဝႃႈဢမ်ႇႁူႉ။ မႄးႁူဝ်ၸႂ်မႂ်းၶိုၼ်းသေၵမ်း။ တၢင်းဢၼ်ဢမ်ႇလီၼၼ်ႉ ပႂ်ႉထႃႈပုၼ်ႈတေတိုၵ်းတေႃး၊ မႂ်းတေလႆႈတိုၵ်းႁႂ်ႈပႄႉဢိူဝ်ႈ။ ၶႃႈတေႁဵတ်းယူႇၶႃႈ၊ ၶႃႈတေၶတ်းၸႂ်ယူႇၶႃႈ။ ပေႃးၶႃႈတၢၼ်ႈၼင်ႇလႆႈ ၶႃႈတေၶတ်းၸႂ်ယူႇၶႃႈ ပေႃႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁူႉတင်းသဵင်ႈတင်းလူင်၊ ၸဝ်ႈႁဝ်းၸၢင်ႈလၢတ်ႈၼႄၶႃႈတင်းသဵင်ႈ။ လၢတ်ႈပၼ်ၶႃႈလႄႈ ၸဝ်ႈႁဝ်း၊ လၢတ်ႈပၼ်ၶႃႈလႄႈ၊ လၢတ်ႈပၼ်ၶႃႈလႄႈ။ ႁဵတ်းၼႆဢႃႈမႄႈ။ ၸႂ်ႈယဝ်ႉ လုၵ်ႈယိင်း ၸိူင်ႉၼၼ်ၼႃႇ၊ ပဵၼ်ၵႂႃႇပဵၼ်မႃးလႄႈ။ မႄႈ ပီႈဢၢႆႈလူင်မႃးၼႄႈ။ တူၺ်းမၼ်းၼႄႈ ဢၢပ်ႈၸႂ်လမ်ၼႃႇ။ ဢႃႇပေႇလႃႉယူႇလႂ်။ ၶႃႈၶဝ်ဢမ်ႇႁၼ်မၼ်း။ လုၵ်ႈၸၢႆးဢိူၺ်း၊ မႄႈႁၼ်တေႃးသမေႃးႁမ်ႉ ၼႂ်းတႃမႂ်း၊ မႂ်းပဵၼ်သင်ယူႇ။ မႄႈဢမ်ႇလူဝ်ႇၵူဝ်သင်၊ မႄႈၶဝ်ၼႆႉ မေႃမႆႈၸႂ်ပုၼ်ႈမၼ်းတႃႇသေႇ။ ၶႃႈဢမ်ႇၼႃႇလူဝ်ႇမၼ်းဢမ်ႇၸႂ်ႈ၊ ၶႃႈလူဝ်ႇလၢတ်ႈမၼ်းၵူၺ်း။ ႁႃး ႁႃး ပဵၼ်သင်ၼႆႉ။ ပဵၼ်သင်လႃႇၼႆႉ။ ဢွၵ်ႇၵႂႃႇလႄႈ။ မႄႈသူဢိူၺ်း၊ မႆႈၸႂ်ပုၼ်ႈသင်၊ ႁဝ်းမီးသူဝ်း 10 တူဝ်ၵွၼ်ႇ၊ ပီၼႆႉၶဝ်ၵေႃႈတေလႆႈၼမ်ယူႇ။ လုၵ်ႈၸၢႆးလူင် ၵမ်ႉႁႃမႃးတီႈၼႆႈ မိူဝ်ႈၸဝ်ႉၵူၺ်း။ မၼ်းသေႃးႁႃဢႃႇပေႇလႃႉဝႃႈ တူၺ်းမၼ်းၼႆႉ ၸႂ်လမ်သႂ်ႇၵမ်ႇၼႃႇ။ ပေႃးၼႆ သူၵေႃႈထုၵ်ႇလီမႆႈၸႂ်ယူႇ။ ႁဝ်းတေၵႂႃႇသွၵ်ႈႁႃမၼ်းၵွၼ်ႇ။ ၼွင်ႉၸၢႆး ၵဝ်ၶႂ်ႈလၢတ်ႈတေႃႇမႂ်းၵမ်းၼိုင်ႈ။ ၵႃႇဢိၼႃႉ ၸွႆႈၶႃႈၶဝ်တူၺ်းသူဝ်းၽွင်ႈလေႃႈ။ သူသွင်ၵေႃႉ ႁဵတ်းႁိုဝ်ယဝ်ႉသဵင်ႈသဵင်ႈ၊ ယႃႇသူပ်းၼမ်။ ပေႃးသူယဝ်ႉၼႆ ဢဝ်ၼမ်ႉၼူမ်းၸိူဝ်းၼႆႉ ၵႂႃႇပၼ်မႄႈလႄႈ။ လီယဝ်ႉ၊ ၵဝ်တေၵႂႃႇၸွမ်းပီႈဢၢႆႈ၊ မၼ်းတေႁႂ်ႈၵဝ်ႁဵတ်းသင်ဢမ်ႇႁူႉ။ ပီႈဢၢႆႈလူဝ်ႇသင်။ ၵဝ်ငိၼ်းသဵင်သူဝ်းၼႂ်းၼႃးၵဝ်၊ တေပဵၼ်သူဝ်းမႂ်းႁႃႉဢမ်ႇႁူႉ။ မႂ်းၵႂႃႇႁႃတူၺ်းၼႆႉလီဢိူဝ်ႈ။ ပေႃးၵဝ်ၵႂႃႇႁႃလႄႈႁၼ်ၼႆ ၵဝ်တေပိင်ႈၵိၼ်တီႈၼၼ်ႈၵမ်းလဵဝ်ဢိူဝ်ႈ။ မႂ်းၵႂႃႇႁႃတၢင်းပုၼ်ႉလႄႈ ၵဝ်တေၵႂႃႇတၢင်းၼႆႉ။ မႂ်းမီးတီႈလႂ်၊ မႂ်းမီးတီႈလႂ်။ ဢူဝ်း မီးၼႆႉလူးၼေႃႈ၊ ႁဵတ်းသင်လႄႈမႃးတီႈၼႆႈလႃႇ။ ၽႂ်သမ်ႉမႃးမတ်ႉမႂ်းဝႆႉၸိူင်ႉၼႆလႃႇ။ ၵဝ်တေဢဝ်မႂ်းဢွၵ်ႇ ယူႇၼိမ်ၼိမ်။ ၽႂ်သမ်ႉမႃးႁဵတ်းၸိူင်ႉၼႆ။ ပဵၼ်ၵဝ်ဢိူဝ်ႈ ၼွင်ႉၸၢႆးႁၵ်ႉဢွၼ်ႇၵဝ်ဢိူၺ်း။ ၵႃႇဢိၼႃႉ ဢႃႇပေႇလႃႉ သူမီးၵႃႈလႂ်။ သမ်ႉဢမ်ႇႁၼ်ၽႂ်လႃႇ။ ယင်းႁႂ်ႈတီႈၼႆႈၵမ်းၼိုင်ႈၵေႃႈ ပွၵ်ႈမိူဝ်းႁိူၼ်းၼႃႇ။ ၶဝ်သွင်ၵေႃႉတေပွၵ်ႈမႃးယူႇ။ ႁႃး တူၺ်းလူး ဢၼ်ၼႆႉပဵၼ်သူဝ်းဢွၼ်ႇဢႃႇပေႇလႃႉ ဢမ်ႇၸႂ်ႈႁႃႉ။ ႁဵတ်းသင်လႄႈ မႂ်းမႃးယူႇၵႃႈတီႈၼႆႈတူဝ်လဵဝ်။ ဢူဝ်း ၵႃႇဢိၼႃႉ ၵႃႇဢိၼႃႉဢိူၺ်း၊ မႂ်းၸွင်ႇတွင်းသဵင်ၵဝ်။ ၸႂ်ႈယူႇၶႃႈ၊ ၸဝ်ႈႁဝ်းပဵၼ်ၽြႃးပဵၼ်ၸဝ်ႈဢေႃႈ၊ ၵွပ်ႈသင်လႄႈ ၸဝ်ႈႁဝ်းႁွင်ႉၶႃႈ။ လၢတ်ႈၼႄၵဝ်လူး၊ ၼွင်ႉၸၢႆးမႂ်း ဢႃႇပေႇလႃႉ မီးၵႃႈလႂ်။ ၶႃႈႁဵတ်းၸိူင်ႉႁိုဝ်လႄႈ တေႁူႉလႃႇ ၽြႃးပဵၼ်ၸဝ်ႈ။ ၶႃႈပဵၼ်ၵူၼ်းထိင်းၼွင်ႉၸၢႆးၶႃႈ။ မႂ်းႁဵတ်းသင်တီႈမၼ်း။ မႂ်းလဵၼ်ႈပၢႆႈဢမ်ႇလႆႈ ၵႃႇဢိၼႃႉ။ သဵင်လိူတ်ႈၼွင်ႉၸၢႆးမႂ်းၼၼ်ႉ လုၵ်ႉၵႃႈတီႈလိၼ်မိူင်း ႁွင်ႉတဵင်ႇၵဝ်ယူႇယဝ်ႉ။ မိူဝ်ႈလဵဝ် မႂ်းတၵ်းလႆႈၶၢမ်ႇတၢမ်ႇတၢင်းဢၼ်ၵိၼ်ဝႃႈ။ ပိၵ်ႉသမ်ႉမႂ်းၶတ်းၸႂ်ၽုၵ်ႇသွမ်ႈသေၵေႃႈ လိၼ်မိူင်းတၵ်းတေဢမ်ႇပၼ်ႁႅင်း။ ပုၼ်ႈဢၼ်တႃႇတေငွၵ်ႈငူင်းမႃး မႂ်းတၵ်းတေလႆႈဢွၵ်ႇပၢႆႈၵႂႃႇလႄႇလၢဝ်းယူႇၵႃႈၼႂ်းလေႃးၵႃႉၼႆႉတႃႇသေႇဢိူဝ်ႈ။ ၶႃႈလႆႈႁႅမ်ၼွင်ႉၸၢႆးၶႃႈယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၸုၼ်ႉပႅတ်ႈၶႃႈယဝ်ႉ။ ၵဝ်မီးတီႈၼႆႈဢိူဝ်ႈ ၵႃႇဢိၼႃႉ။ ၶႃႈလႆႈႁႅမ်ၼွင်ႉၸၢႆးၶႃႈယဝ်ႉ။ ပွႆႇလွတ်ႈပၼ်ဢပျတ်ႈၶႃႈသေၵမ်း။ ၸဝ်ႈႁဝ်းသူင်ႇၶႃႈၵႂႃႇ တီႈၵႆဝၢၼ်ႈၵႆမိူင်း တီႈဢၼ်ၶႃႈယူႇၼၼ်ႉ။ တေႃႈလဵဝ် ၶႃႈလႆႈထိုင်ၵႆၼႃႇယဝ်ႉ။ ၶႃႈယွၼ်းတွင်းပၼ်ၶႃႈ ၸဝ်ႈႁဝ်း။ တၢမ်ႇဢပျတ်ႈၶႃႈၼႆႉ ၼၵ်းၼႃသေ ၶႃႈၸဝ်ႈၶၢမ်ႇလႆႈတီႈၶႃႈဢေႃႈ။ ၶဝ်ၸိူဝ်းဢၼ်ထူပ်းႁၼ်ၶႃႈၸဝ်ႈ တၵ်းဢဝ်ၶႃႈၸဝ်ႈတၢႆဢေႃႈ။ ၸဝ်ႈတီႈၶႃႈ၊ ၵွပ်ႈၸိူင်ႉၼင်ႇႁိုဝ်လႄႈ လႆႈပဵၼ်ၸိူင်ႉၼင်ႇၼႆ တီႈလုၵ်ႈၸၢႆးၶႃႈသွင်ၵေႃႉ။ ၸွႆႈထႅမ်ၶႃႈ ႁႂ်ႈႁူႉဢလူဝ်ႇၸဝ်ႈသေၵမ်း။ ပီႈၼွင်ႉၶိၼ်းၶိၼ်းၵၼ်ၵေႃႈ ႁႅမ်ၵၼ်တၢႆယဝ်ႉ။ လုၵ်ႈၸၢႆးဢွၼ်ႇၶႃႈၵေႃႈ လႆႈတၢႆယဝ်ႉၶႃႈ။ ၶႃႈပဵၼ်တၢင်းဢၼ်မွင်ၸႂ်ၼႃႇ ၵွပ်ႈပိူဝ်ႈလုၵ်ႈၸၢႆးလႆႈသုမ်းတင်းသွင်ၵေႃႉၶႃႈ။ လိူတ်ႈဢႃႇပေႇလႃႉၼၼ်ႉ ၸၢင်ႈသုတ်ႉပႅတ်ႈလႆႈၸိူင်ႉၼင်ႇႁိုဝ်။ ၶဝ်ၸိူဝ်းဢၼ်ထူပ်းႁၼ်ၵႃႇဢိၼႃႉၼၼ်ႉ တၵ်းဢဝ်မၼ်းတၢႆ ပုၼ်ႈတေပဵၼ်လွင်ႈဢၼ်တြႃးၼၼ်ႉယဝ်ႉ။ ဢမ်ႇၸႂ်ႈၸိူဝ်ႉၼၼ် ဢႃႇတမ်ႇဢိူၺ်း၊ ဢၼ်ၼႆႉဢမ်ႇၸႂ်ႈဢၼ်ၵဝ်ၶႂ်ႈႁႂ်ႈပဵၼ်။ ပေႃးၸိူင်ႉၼင်ႇၼႆ မၼ်းတေလႆႈယူႇၸွမ်းၼင်ႇဢပျတ်ႈမၼ်း တေႃႇသုတ်းဢသၢၵ်ႈယဝ်ႉႁိုဝ်။ ၸဝ်ႈႁဝ်း ဢၼ်ၼႆႉၸိုင် ပဵၼ်ဝူတ်ႈတမ်ႇဢၼ်ၶၢမ်ႇယၢပ်ႇလိူဝ်သေတၢင်းတၢႆယဝ်ႉ၊ မၼ်းတေဢမ်ႇမီးတၢင်းၼိမ်သေပွၵ်ႈယဝ်ႉႁိုဝ်။ ၵေႃႉဢၼ်ထုပ်ႉႁႅမ်မၼ်း တေလႆႈၶၢမ်ႇတၢမ်ႇဢပျတ်ႈၸဵတ်းပုၼ်ႈ၊ တေႃႇသူႈဢသၢၵ်ႈမၼ်း တေလႆႈပၢႆႈၵႂႃႇလႄႇလၢဝ်းယူႇ ၵႃႈၼႂ်းလေႃးၵႃႉၼႆႉတႃႇသေႇဢိူဝ်ႈ။ ၵဝ်ႁဵတ်းတီႈမၢတ်ႈတီႈတွင်း ၵႃႈၼိူဝ်ၼႃႈၽၢၵ်ႇၵႃႇဢိၼႃႉ ႁႂ်ႈလႆႈပဵၼ်ပုၼ်ႈလွင်ႈၼင်ႇႁိုဝ် ၶဝ်ၸိူဝ်းဢၼ်ထူပ်းၺႃးမၼ်းၼၼ်ႉ တေဢမ်ႇလႆႈဢဝ်ဢသၢၵ်ႈမၼ်းတၢႆ။